ၵ ၶ င ၸ သ ၺ မႂ်ႇသုင်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်း ၸၢႆးမွင်ႇၼႆႉၶႃႈၼေႃႈ ၵေႃႈတေမႃးသွၼ်ပၼ်လိၵ်ႈတႆး ၼႂ်းၽဵတ်ႉၾဵတ်ႉပုၵ်ႉ ၶွင်တႆးမူဝ်ႇတႄႇၶျႅၼ်ႇၼႄႇၼႆႉၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းဝူၼ်ႉဝႃႈ သွၼ်လိၵ်ႈတႆးၼႆႉ မၼ်းတေပဵၼ်လွင်ႈလမ်ႇလွင်ႈ တႃႇၸၢဝ်းၶိူဝ်းတႆးႁဝ်းၼႆႉၶႃႈၼေႃႈ။ တေမႃးသွၼ်ပၼ် ပီႈၼွင်ႉႁဝ်းၶဝ်ၼႆႉၶႃႈၼေႃႈ ၸိူဝ်းဢၼ်ဢမ်ႇမီးတိုဝ်ႉတၢင်း ၶဝ်ႈႁဵၼ်းၼႂ်းႁူင်းႁဵၼ်းၼၼ်ႉၼႆႉၶႃႈၼေႃႈ။ ၵေႃႈၶႃႈဝူၼ်ႉဝႃႈ တေမီးလၢႆလၢႆၵေႃႉၼႆႉၶႃႈၼေႃႈ တီႈဢၼ်ဢမ်ႇယၢမ်ႈႁဵၼ်းၼႂ်းႁူင်းႁဵၼ်းသေ ယဝ်ႉၵေႃႈၶႂ်ႈႁဵၼ်းၼႆႉၶႃႈၼေႃႈ။ ၵေႃႈမိူဝ်ႈလဵဝ်ၵေႃႈ မၼ်းၵူႈၵေႃႉၵေႃႈ တေမီးထူဝ်းရသပ်းၵၼ် တေမီးၸႂ်ႉဢိၼ်ႇထိူဝ်ႇၼႅတ်ႉၵၼ်ၼႆႉၶႃႈၼေႃႈ။ ၵေႃႈၶႃႈၵေႃႈဝူၼ်ႉဝႃႈ ထႃႈသွၼ်တၢင်းၽဵတ်ႉၼႆႉၼႆ မၼ်းတေႁဵတ်းႁႂ်ႈပီႈၼွင်ႉၶဝ် ၶဝ်ႈထိုင်လႆႈၼႆႉၶႃႈၼေႃႈ။ ၵေႃႈၼင်ႇႁိုဝ် ၵူၼ်းတေႁၼ်ၼမ်ၼမ် တေၶဝ်ႈမႃးႁဵၼ်းၵၼ်ၼမ်ၼၼ်ႉၼႆ ယွၼ်းႁႂ်ႈပီႈၼွင်ႉၶဝ် ၸွႆႈသျႄး ၸွႆႈၵူတ်းလၢႆႉ ၵူတ်းသျႄးပၼ်ၼႆႉၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉတႄႉ ၶႃႈၵေႃႈတေမႃးသွၼ်တူဝ်မႄႈလိၵ်ႈတႆးမၼ်းၼႆႉၶႃႈၼေႃႈ။ ၵေႃႈတေမီးယူႇ 19 တူဝ်ၼႆႉၶႃႈၼေႃႈ။ သင်ပဵၼ်လိၵ်ႈထႆး ၵေႃႈတေမီးယူႇ 44 တူဝ်ၼႆႉၶႃႈၼေႃႈ။ ၵေႃႈဝူၼ်ႉဝႃႈ ၵၢၼ်သွၼ်လိၵ်ႈတႆးၶွင်ၶႃႈၼႆႉ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းၶႃႈၼေႃႈ။ ၵေႃႈ တူဝ်မႄႈလိၵ်ႈတႆးၼႆႉၶႃႈၼေႃႈ မီး 19 တူဝ်ၼႆႉၶႃႈ။ ဢေႃႈၶႃႈ တူဝ်မႄႈလိၵ်ႈတႆးၼႆႉ တေမီး 19 တူဝ်ၼႆႉၶႃႈၼေႃႈ။ ဢေႃႈၶႃႈ မႃးႁဵၼ်းၸွမ်းၵၼ်ၶႃႈ။ ၵ ၶ င ၸ သ ၺ တ ထ ၼ ပ ၽ ၾ မ ယ ရ လ ဝ ႁ ဢ။ ဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၵ ၶ င ၸ သ ၺ တ ထ ၼ ပ ၽ ၾ မ ယ ရ လ ဝ ႁ ဢ။ ဢေႃႈၶႃႈ ဢၼ်ၼၼ်ႉၵေႃႈပဵၼ်တူဝ်မႄႈမၼ်းၼႆႉၶႃႈၼေႃႈ။ တေမီးယူႇ 19 တူဝ်ၼႆႉၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶဝ်တေၸဵဝ်းမေႃၼၼ်ႉၼႆ ယွၼ်းႁႂ်ႈဢၢၼ်ႇလၢႆလၢႆၵမ်းၼႆႉၶႃႈၼေႃႈ။ ဢၢၼ်ႇလၢႆလၢႆလွပ်ႈ ဢၢၼ်ႇလၢႆလၢႆၵမ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းဢၢၼ်ႇယဝ်ႉၼႆ ႁဝ်းမေႃယဝ်ႉၼႆ ႁဝ်းလၢတ်ႈလႆႈၵူႈတူဝ် ႁဝ်းတွင်းလႆႈၵူႈတူဝ်ယဝ်ႉၼႆ ၵမ်းၼၼ်ႉမႃး ႁဝ်းၶႃႈၵေႃႈၽိုၵ်းတႅမ်ႈၼႆႉၶႃႈၼေႃႈ။ ၽိုၵ်းတႅမ်ႈၵမ်းတူဝ်ၵမ်းတူဝ်ၼႆႉ ႁႂ်ႈမၼ်းပေႃးလႆႈၼႆႉၶႃႈၼေႃႈ။ တင်းမူတ်း 19 တူဝ်ၼႆႉၶႃႈၼေႃႈ။ သင်ဝႃႈပီႈၼွင်ႉၶဝ်လႆႈ 19 တူဝ်ယဝ်ႉၼႆ ၵမ်းၼၼ်ႉ ၶၵ်ႉတွၼ်ႈတီႈဢၼ်တေၵႂႃႇတၢင်းၼႃႈၼႆႉၶႃႈၼေႃႈ မၼ်းၵေႃႈတေငၢႆႈ။ ပေႃးဝႃႈပီႈၼွင်ႉႁဝ်းၶဝ် ဢၢၼ်ႇလႆႈ ၶဵၼ်လႆႈ ဢၢၼ်ႇလႆႈ တႅမ်ႈလႆႈယဝ်ႉၼႆ သွၼ်ၵႂႃႇတၢင်းၼႃႈထႅင်ႈၼႆ တေငၢႆႈတႃႇပီႈၼွင်ႉႁဝ်းၶဝ်ၼႆႉၶႃႈၼေႃႈ။ သင်ဝႃႈတူဝ်မႄႈမၼ်းဢၢၼ်ႇဢမ်ႇလႆႈသဵင်ၸိူင်ႉၼႆ မၼ်းတေႁဵတ်းႁႂ်ႈ ၵႂႃႇတၢင်းၼႃႈၼႆႉ မၼ်းတေယၢပ်ႇၶိုၼ်ႈၼႆႉၶႃႈၼေႃႈ။ ပေႃးႁဝ်းလႆႈငဝ်ႈမၼ်းယဝ်ႉၼႆ တၢင်းပၢႆမၼ်း ပေႃးႁဝ်းႁဵၼ်းၵႂႃႇၼႆၼႆႉ မၼ်းတေငၢႆႈတွၼ်ႈတႃႇပီႈၼွင်ႉႁဝ်းၶဝ်ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇႁႂ်ႈတွင်းလႆႈၼၼ်ႉၼႆၵေႃႈ ပီႈၼွင်ႉၶဝ် တႅမ်ႈၼႆႉၶႃႈၼေႃႈ။ ၼိုင်ႈတူဝ်ၼႆႉၵေႃႈ တႅမ်ႈလၢႆလၢႆၵမ်းၼႆႉၶႃႈ။ တႅမ်ႈလၢႆလၢႆၼႃႈၼႆႉၵေႃႈ ဢဝ်ပပ်ႉလိၵ်ႈမႃးသေ တႅမ်ႈၼႆႉၶႃႈၼေႃႈ။ ၼိုင်ႈထႅဝ်ၵေႃႈ တႅမ်ႈႁူၵ်းတူဝ် ႁူၵ်းတူဝ် ႁႂ်ႈမၼ်းႁၢင်ႇၵၼ် ႁႂ်ႈမၼ်းႁၢင်ႇလီၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ တႅမ်ႈၼိုင်ႈတူဝ် ၵ တႅမ်ႈထႅင်ႈတူဝ်ၵေႃႈ ၵ တႅမ်ႈထႅင်ႈတူဝ်ၵေႃႈ ၵ ႁႂ်ႈၼႆႉၶႃႈ တီႈၼႆႈၶႃႈၼေႃႈ။ ဢၼ်ၼႆႉမၼ်းတေႁဵတ်းႁႂ်ႈပီႈၼွင်ႉၶဝ်တွင်းလႆႈၼႆႉၶႃႈၼေႃႈ။ မႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ၵ ၶ င ၸ သ ၺ တ ထ ၼ ပ ၽ ၾ မ ယ ရ လ ဝ ႁ ဢ။ ဢေႃႈၶႃႈ ဢၼ်ၼႆႉၵေႃႈ လၢႆးဢၢၼ်ႇမၼ်းၼႆႉၶႃႈၼေႃႈ။ တွၼ်ႈတႃႇတူဝ် ရ ၼႆႉၼႆႉ မၢင်ၵေႃႉၵေႃႈ တေႁွင်ႉဝႃႈ ယရ ၼႆႉၶႃႈၼေႃႈ။ ဢၼ်ၼႆႉမၼ်းတေပဵၼ် ထႃႈပဵၼ်လိၵ်ႈထႆးၵေႃႈ တေပဵၼ် ร เรือ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လဵၼ်ႈလိၼ်ႉဢိတ်းၼိုင်ႈၶႃႈ ၵေႃႈတေပဵၼ် ရ ၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ တေပဵၼ် လ ၼႆႉၶႃႈၼေႃႈ။ လ လၢႆလၢႆၼႆႉၶႃႈၼေႃႈ။ လ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၶိုၼ်းလိုဝ်ႈၵႂႃႇၵႃႈၼႆႉၵွၼ်ႇၶႃႈၼေႃႈ။ ၵေႃႈသင်ဝႃႈပီႈၼွင်ႉၶဝ်ၸိူၵ်ႈၸႂ်သေ ၶႂ်ႈပၼ်ႁႅင်းၸႂ်ၶႃႈၶဝ်ၵေႃႈၼႆၵေႃႈ ယွၼ်းႁႂ်ႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈၶဝ် ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵူႈၵေႃႉၶႃႈ။